မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ၼႆႉ တွၼ်ႈၼႆႉမီးၶၢဝ်ႇ ႁိူဝ်း 35 လမ်း ထုၵ်ႇၺႃးၾႆးမႆႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်း တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ် တွၼ်ႈဢုပ်ႇဢူဝ်းၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ လႆႈၵိူတ်ႇၶိုၼ်ႈပိူင်ပဵၼ်ၾႆးမႆႈႁၢဝ်ႈႁႅင်း တီႈတႃႈႁိူဝ်း ဝဵင်းမႅၼ်ႇတႃႇ မိူင်းဢေႇဝႃႇတေႃႇ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃး ထိုင်တီႈႁဵတ်းႁႂ်ႈႁိူဝ်းတမ်ႇငႃႇလႃႇၼမ်ႉလႄႈ ႁိူဝ်းဢွၼ်ႇလႄႈၸိူဝ်းၼႆႉၶႃႈ လႆႈထုၵ်ႇၺႃးၾႆးမႆႈၵႂႃႇ ႁူမ်ႈယဝ်ႉၵေႃႈ မီးယူႇမွၵ်ႈ 35 လမ်းၸိူဝ်းၼႆႉၼႆၶႃႈ။ လႆႈႁူႉဝႃႈ မီးၵူၼ်းလႆႈႁပ်ႉလွင်ႈတၢင်းၸဵပ်းတီႈဢဵမ်ႇမၼ်းၼႆႉ သွင်ၵေႃႉ ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ တူၼ်ႈတေႃၾႆးမႆႈၼႆႉတႄႉၵေႃႈ မၼ်းလုၵ်ႉမႃးတီႈပိူၼ်ႈဢွၵ်ႇလဵၵ်းၶႃႈၼေႃႈ တီႈႁိူဝ်းလမ်းၼိုင်ႈ ႁဵတ်းၸိူင်ႉၼႆ။ ၵမ်းၼႆႉ ၾႆးၼႆႉၵေႃႈ လုၵ်ႉလၢမ်းမႆႈၵႂႃႇထႅင်ႈႁိူဝ်း ဢၼ်မီးဝႆႉယူႇတီႈႁိမ်းႁွမ်းၼၼ်ႉ ၼင်ႇဝႆးၽႆးၸိူင်ႉၼႆဢေႃႈ။ ဝၢႆးလင်သေ ၾႆးလုၵ်ႉမႆႈယဝ်ႉၼႆ တၢင်းၾၢႆႇၽူႈမီးပုၼ်ႈၽွၼ်း ၾၢႆႇၶႄၾႆးၶဝ် ဢဝ်တင်းႁိူဝ်းလၢၵ်ႈၸုင်ၼႆႉၶႃႈၼႃႇ မႃးၸွႆႈထႅမ် မႃးၶႄမွတ်ႇၾႆးၼႆ ပိူဝ်ႈတႃႇႁႄႉၵင်ႈ ၼင်ႇႁိုဝ်ၾႆးၼႆႉ တေဢမ်ႇလုၵ်ႉလၢမ်းမႆႈၵႂႃႇၸူးႁိူဝ်းလႄႈ တင်းပိုၼ်ႉတီႈတၢင်ႇတီႈတၢင်ႇတၢင်းထႅင်ႈ လိုၼ်းသုတ်းၼႆႉၵေႃႈ ၵုမ်းၵမ်ၾႆးဝႆႉလႆႈၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းလႄႈ လွင်ႈလူႉလွင်ႈသုမ်းၼႆႉ ပွၵ်ႈၵမ်းၼႆႉ ပဵၼ်ၵႃႈႁိုဝ် မႅၼ်ႈၵႃႈႁိုဝ် ဝႃႈၸိူင်ႉၼႆတႄႉၵေႃႈ ပိူၼ်ႈတေထတ်းတူၺ်းထႅင်ႈၵမ်းၼိုင်ႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇ World Forum တၢင်ႇဝႆႉၼႆဢေႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၵူၺ်းၶႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ မႂ်ႇသုင်ၵၢင်ၼႂ်ၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ်။ ၵၢင်ၼႂ်ၼႆႉ ၵိၼ်ၶဝ်ႈၽၵ်းသင်ၵၼ်ၶႃႈ။ ပီႈၼွင်ႉႁဝ်းၶဝ် ၸွင်ႇၵိၼ်ၶဝ်ႈၼႆၶႃႈၼႆႉ ၽူႈပၼ်ႁႅင်းၶႃႈ သႂ်ႇမွၵ်ႇႁွမ်ၼႆႉၼႆၼေႃႈ။ ဢေႃႈၶႃႈ မၢင်ၵေႃႉၵေႃႈ ၵၢင်ၼႂ်ၼႆႉ ႁဝ်းၵိၼ်ၵေႃႇၾီႇႁေ ၵိၼ်ၶဝ်ႈမုၼ်းႁေၵူၺ်းၶႃႈၼႆၼေႃႈ။ မၢင်ၵေႃႉၵေႃႈ ႁဝ်းၵိၼ်ၶဝ်ႈၼႆသေဢေႃႈ လႄႈၸိူင်ႉၼႆၼႃႇ။ ၶဝ်ႈၼႆၼႆႉ မၼ်းမီးၽွၼ်းလီဢေႃႈၼေႃႈ ပီႈၼွင်ႉႁဝ်း။ ပေႃးဝႃႈပဵၼ်လႆႈတႄႉၵေႃႈ ၵိၼ်ၶဝ်ႈၼႆ ၵိၼ်ၵပ်းၵေႃႇၾီႇၼေႃႈ။ ၵိၼ်ၶဝ်ႈၼႆယဝ်ႉၵေႃႈ ၵိၼ်ၵေႃႇၾီႇ။ မၢင်ၵေႃႉၵိၼ်ၵေႃႇၾီႇ မၢင်ၵေႃႉဢမ်ႇၵိၼ်ၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ၵူၺ်းၵႃႈ ဢၼ်ၶႂ်ႈလၢတ်ႈတႄႉၵေႃႈ ၶဝ်ႈၼႆၼႆႉ မီးၽွၼ်းလီၸိူင်ႉၼႆၼႃႇ။ ယိၼ်းၸူမ်းတီႈလႆႈႁူႉလွင်ႈၾႃႉၽႃႇၶႃႈ။ ဢေႃႈၶႃႈ ယိၼ်းလီၶႃႈ။ ၾႃႉၽႃႇၼႆႉၵေႃႈ လီၵူဝ်ၼႃႇၼေႃႈ။ ပီၼႆႉ ၵႆႉၵႆႉလႆႈငိၼ်းၼေႃႈ ၸွင်ႇဝႃႈၼၼ်ၶႃႈ။ မိူင်းႁဝ်းတႄႉ ဢမ်ႇသူႈလႆႈငိၼ်းၼေႃႈ ၸွင်ႇဝႃႈၼၼ်ၶႃႈ။ ဢမ်ႇၼၼ်ၵေႃႈ မၼ်းမီးယူႇ ႁဝ်းဢမ်ႇႁူႉၶၢဝ်ႇၵူၺ်းႁိုဝ်ၵေႃႈ ဢမ်ႇႁူႉၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ လီတႄႉယဝ်ႉၶႃႈ ပီႈၼွင်ႉႁဝ်းၶႃႈ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ တၢင်းႁိူၼ်းသီလႅင် တၢင်းယူႇထုပ်ႉၼႆႉၶႃႈ။ သင်ဝႃႈပီႈၼွင်ႉႁဝ်းၶဝ်ၵေႃႉလႂ် ဢမ်ႇပႆႇလႆႈ ၾေႃးလူဝ်း တိတ်းတၢမ်း သပ်ႉသၶရၢႆႉ ဝႆႉၼႆၵေႃႈ ၶႅၼ်းတေႃႈ ၾေႃးလူဝ်း တိတ်းတၢမ်းဝႆႉသေၵမ်းၼႆၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ဢၼ်တီႈႁိူၼ်းသီလႅင်ၶႃႈၼေႃႈ ယူႇထုပ်ႉၼႆႉၼႆၵေႃႈ တေတၢင်ႇၶၢဝ်ႇ ဢွၼ်တၢင်းပိူၼ်ႈၶႃႈၼေႃႈ။ ၸဝ်ႉလိူဝ်သေပိူၼ်ႈယဝ်ႉၼႆၶႃႈ။ ပေႃးယဝ်ႉၵေႃႈ မၼ်းတေပႃးၶၢဝ်ႇၸေးၸေး ၵမ်းလဵဝ်ၼႆၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းတေဝူၼ်ႉဝႃႈ တေႁၼ်ဝႃႈ ဝူင်ႈဝၢင်းၼႆႉ လႆႈႁၼ်သၢႆမွၵ်ႇႁွမ် ႁဵတ်းၶၢဝ်ႇပွတ်းပွတ်းတၢင်ႇထႅင်ႈၼေႃႈ တၢင်းႁိူၼ်းသီၾႃႉ ဝႃႈသင်ဝႃႈႁဵတ်းၼႆ မႅၼ်ႈယဝ်ႉၶႃႈ။ ၵူၺ်းၵႃႈဝႃႈ ဢၼ်ၶေႃႈမုၼ်းၸိူဝ်းၼၼ်ႉၼႆၵေႃႈ တွၼ်ႈတႃႇပီႈၼွင်ႉႁဝ်းၶဝ် တေထွမ်ႇ တီႈႁိူၼ်းသီလႅင်တႄႉ လႆႈထွမ်ႇပႃးယူႇယဝ်ႉၼႆၶႃႈဢေႃႈ။ ၶႃႈၵေႃႈ ဢဝ်မႃးဢၢၼ်ႇပႃးတီႈၼႆႈပႃး မိူၼ်ၵၼ်ယဝ်ႉၶႃႈ။ မႃးထႅင်ႈၶႃႈ ၵူၼ်းၶဝ်ႈမိူင်းထႆး ဢမ်ႇမီးဝႂ်ၶႂၢင်ႉၵေႃႈ ၺွပ်းသူင်ႇၶိုၼ်း၊ တူဝ်သၼ်းမိူင်းတႆး ၶဝ်ႈမိူင်းထႆးၵေႃႈ ၺႃးၺွပ်းသူင်ႇ၊ ၶူဝ်းၶွင်တႆးၼႆႉ ထႆးဢမ်ႇလႅပ်ႈလူဝ်ႇသင်ယဝ်ႉၼေႃႈဝႃႈ။ ဢလူၺ်း ထွမ်ႇငိၼ်းၸိူင်ႉၼႆၵေႃႈ ပီႈၼွင်ႉၵေႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ပိူၼ်ႈဢဝ်ၸွမ်းပိူင်ဝႃႈၸိူင်ႉၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇဝႃႈ ႁဵပ်းၼႆႉ လႆႈသတိတႄႉၼေႃႈ။ ႁဵပ်းၼႆႉ ဝီႇတႃႇမိၼ်ႇၵေႃႈဢမ်ႇမီးဝႃႈ ႁႅင်းလႄႈ ႁမ်ႉတေၵိၼ်ဝႃႈ။ ၼေႃႈ ၵႆႉၵႆႉငိၼ်းၶၢဝ်ႇၼႆႉ ပေႃးဝႃႈႁဝ်းၶႃႈမႃးတူၺ်းၼႆႉ ၼၼ်ႉၼႃႇ ပိူၼ်ႈဝႃႈႁဵပ်းမၢင် ႁဵပ်းၼႆႉ ႁဵပ်းမိူဝ်ႇ ႁဵပ်းမိူဝ်ႇၼႆႉ ႁဝ်းၵႆႉလႆႈငိၼ်းၼေႃႈ မၼ်းၸင်ႇဝႃႈ ၵူၼ်းၵိၼ်ယႃႈႁဵပ်းမိူဝ်ႇဝႃႈၼႆ ၵႆႉၼႃႇ ၵူၼ်းမၢင်ၸိူဝ်းၵေႃႈ ႁမ်ႉတိုၵ်ႉၵိၼ်ယူႇၶႃႈၼေႃႈ။ ၼၼ်ႉယဝ်ႉဝႃႈ ၵေႃႈဢမ်ႇႁူႉမိူၼ်ၵၼ်ၼႆၶႃႈ။ ၵူၺ်းၼႃႇ ၶႂ်ႈပၼ်ၾၢင်ႉတႄႉ ပေႃးဝႃႈပီႈၼွင်ႉႁဝ်းၶဝ် ၵႂႃႇႁႃႁဵပ်းပႃႇႁဵပ်းထိူၼ်ႇမႃး ဢမ်ႇၼၼ်ၵေႃႈ သိုဝ်ႉမႃးၵိၼ်ၵေႃႈ ႁႂ်ႈလႆႈသတိၵၼ်ၼမ်ၼမ်ၼေႃႈ။ ပေႃးႁဝ်းမႃးတူၺ်း ၵူၼ်းတီႈဢၼ်ပဵၼ်ၵႂႃႇၼၼ်ႉ ဢမ်ႇၸႂ်ႈဝႃႈ ၶဝ်ဢမ်ႇႁူႉၸၵ်းႁဵပ်းၼႃႇ။ မၢင်ၵေႃႉၼႆႉ ပဵၼ်ၵူၼ်းဢႃႇယုယႂ်ႇၶႃႈၼေႃႈ ပဵၼ်ၵူၼ်းႁႃႁဵပ်းႁႂ်ႈၼႆလူးၵွၼ်ႇၶႃႈၼေႃႈ ၵေႃႈယင်းၺႃးၸိူင်ႉၼႆၼႃႇ။ မႃးထႅင်ႈၶႃႈ ၵူၼ်းႁဝ်းၼႆႉ ၽီၵႆႉၵႆႉဢဝ်သိူင်ႇဝႆႉၶႃႈဢေႃႈ။ ပေႃးဢမ်ႇပႆႇထိုင်ဝၼ်းမၼ်း တိုၼ်းႁၢမ်ႈႁၼ်ၶႃႈဢေႃႈ ဝႃႈၼၼ်ႁႃႉ။ ဢူၺ်း လၢတ်ႈၸိူင်ႉၼႆၶႃႈ သႂ်ႇမွၵ်ႇႁွမ်တုမ်ႇၶူၼ်ၼိူဝ်ႉၵီႈ ႁႅင်းလႄႈ ႁမ်ႉတေဢဝ်သိူင်ႇႁႅင်းၼေႃႈ ပီႈၼွင်ႉႁဝ်း ၽႂ်လႆႈႁူႉ ၸွႆႈလၢတ်ႈပၼ်ၽွင်ႈၶႃႈ။ ဢူဝ်ႈ လီဢၢမ်းတႄႉၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ တိုၵ်ႉမီးယူႇၼေႃႈ ၸိူင်ႉၼႆၼေႃႈ။ မၢင်ပွၵ်ႈမၢင်လႂ်ၼႆႉ ႁဝ်းထၢင်ႇဝႃႈ မၼ်းမီးၼႂ်းၸိုင်ႈၵူၺ်းၼေႃႈ။ မႃးထႅင်ႈၶႃႈ။ လွင်ႈၵိၼ်ယႃႈယႃၼၼ်ႉ တိုၵ်ႉဢၢင်ႈသင်ႇယႃႈယႃ သူင်ႇပၼ်လုၵ်ႈယူႇၼႆႉ ပေႃးငိၼ်းၸိူင်ႉၼႆတႄႉ တေဝူၼ်ႉထႅင်ႈၵွၼ်ႇ။ လုၵ်ႈၸၢႆးမီး 15 16 ယဝ်ႉ ၵူၺ်းလုၵ်ႈႁဝ်းဝႃႈ ၶႂ်ႈႁႂ်ႈတူဝ်သုင်ၼႆလႄႈ ပေႃးၵပ်းသိုပ်ႇတေသိုဝ်ႉယဝ်ႉၼႆ ၵပ်းသိုပ်ႇဝႆႉတီႈႁိူၼ်းသီလမ်ဝႆႉယူႇ။ ဢေႃႈ ဝႃႈၼၼ်ၶႃႈ။ ဢေႃႈ ၼၼ်ႉၼေႃႈၶႃႈ လွင်ႈယႃႈယႃၼႆႉ ပေႃးႁႂ်ႈလီၼႆၶႃႈၼႃႇ ပေႃးဝႃႈႁႂ်ႈလီၼႆၼေႃႈ သင်ၸိူဝ်ႉၼင်ႇဝႃႈ ႁဝ်းၶႃႈၶႂ်ႈႁႂ်ႈတူဝ်သုင်ၼေႃႈ လုၵ်ႈဢွၼ်ႇဢႃႇ ၶႂ်ႈႁႂ်ႈတူဝ်သုင်ၼႆ ၵိၼ်ပၼ်ၼူမ်းၶႃႈ။ ၼူမ်း ၼမ်ႉၼူမ်းၶႃႈၼႃႇ ၼူမ်းသူတ်ႇ တၢင်းႁဝ်းတေႁွင်ႉဝႃႈ ၼူမ်းဝူဝ်းၶႃႈယဝ်ႉ ဢၼ်ပဵၼ်ၼူမ်းတႄႉတႄႉၼၼ်ႉၶႃႈ ၵိၼ်ပၼ်ၼမ်ႉၼူမ်းဢၼ်ၼၼ်ႉ ႁဵတ်းၸိူင်ႉၼႆဢေႃႈ။ ပိူၼ်ႈဝႃႈမၼ်းတေၸွႆႈၵမ်ႉထႅမ်ပၼ်ႁႅင်း ႁႄႉၵေႃႈ ပေႃးလုၵ်ႈဢွၼ်ႇၵိၼ်ၼႆ တူဝ်သုင်ၼႃႇ ႁဵတ်းၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တီႈမိူင်းထႆးၶႃႈၼေႃႈ လုၵ်ႈဢွၼ်ႇတီႈၵႂႃႇႁူင်းႁဵၼ်းၼႆႉ ၶဝ်လႆႈၵိၼ်ၼူမ်းၵူႈဝၼ်းၵူႈဝၼ်းၼၼ်ႉၶႃႈၼႃႇ။ ၼူမ်းႁႂ်ႈပိူၼ်ႈပၼ်ၵိၼ်ၼေႃႈ။ ဢေႃႈ ၼၼ်ႉၼႃႇၶႃႈ ပေႃးဝႃႈၶႂ်ႈလုၵ်ႈၸၢႆးၵေႃႉယႂ်ႇၼႆၵေႃႈ ၼႄႉၼမ်းႁႂ်ႈၶဝ်သိုဝ်ႉၵိၼ်ၼူမ်းၶႃႈၼႃႇ။ ဢၼ်ၼူမ်းဢၼ်ၼႆႉၼႆႉ တီႈလႂ်ၵေႃႈမီးၶၢႆၶႃႈ မၼ်းႁႃသိုဝ်ႉၵိၼ်ငၢႆႈၼႃႇၼႆၶႃႈၼေႃႈ။ ဢေႃႈ ပဵၼ်ၼူမ်းဝူဝ်း ၼူမ်းဝူဝ်းၼၼ်ႉၼႃႇ ဢၼ်ပဵၼ်ၼူမ်းတႄႉတႄႉၼႃႇ ဢၼ်တီႈပိူၼ်ႈဢမ်ႇပႆႇ မၼ်းၸႂ်ႈၼူမ်းဢၼ်ပိူၼ်ႈဢဝ်မႃး ၼူမ်းတႄႉတႄႉၼၼ်ႉၼႃႇၶႃႈ ၼူမ်းဝူဝ်းၼၼ်ႉၼႃႇၼေႃႈ တၢင်းႁဝ်းပိူၼ်ႈႁွင်ႉၼူမ်းဝူဝ်းၼၼ်ႉၼႃႇၶႃႈ။ ၵိၼ်ပၼ်ဢၼ်ၼၼ်ႉၶႃႈၼႃႇ မၼ်းတေႁဵတ်းႁႂ်ႈတူဝ်သုင် ပေႃးယဝ်ႉၵေႃႈ မၼ်းပဵၼ်ၽေးသင်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈၶႂ်ႈႁႂ်ႈၽိဝ်ၼိူဝ်ႉၽိဝ်ၼင်ႁဝ်းႁၢင်ႈလီၼႆ တႄႉတႄႉမၼ်း ႁဝ်းယင်းဢမ်ႇတၢပ်ႈလူဝ်ႇၵိၼ်ယႃႈယႃ ဝီႇတမူင်း ဝီႇတမိၼ်ႇဢီႈသင်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝီႇတမိၼ်ႇဢၼ်တႄႉမၼ်းၼႆႉ မၼ်းယူႇၼႂ်းၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇၶႃၶူဝ် မၼ်းပဵၼ်ဝီႇတမိၼ်ႇဢၼ်ၵျႃႉၵျႃႉၵမ်းလဵဝ်ယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈၶႂ်ႈလႆႈဝီႇတမိၼ်ႇသီ ႁဝ်းၵေႃႈၵိၼ်မၢၵ်ႇၸွၵ်းၶႃႈ ၵိၼ်မၢၵ်ႇမူင်ႈလႄႈ ၸိူင်ႉၼႆ ႁဝ်းလႆႈႁပ်ႉတဵမ်တဵမ်ၼေႃႈ။ မၢၵ်ႇၵႃႇဝႃႈသင်ဝႃႈ ၸိူင်ႉၼႆႁႄႉၼႆၼႃႇ။ မႃးထႅင်ႈၶႃႈ လႆႈငိၼ်းယဝ်ႉၵေႃႈ လိူဝ်သေတိူဝ်ႉၸႂ်လႄႈ မွင်ၸႂ်ၸွမ်း ဢမ်ႇၸၢင်ႈႁဵတ်းႁိုဝ်ဝႃႈၼေႃႈ။ မိူင်းႁဝ်းၼႆႉ ဢလူဝ်း မီးၶူဝ်းႁႄႈၶူဝ်းတိုၼ်း သၽႃႇဝၼမ်ၼမ်ၶႃႈၼေႃႈ။ ပေႃးဝႃႈမႃးထွမ်ႇယဝ်ႉၼႆ လီသေလၢႆၼႃႇ။ ပေႃးသင်ၸိူဝ်ႉၼင်ႇဝႃႈ မိူင်းႁဝ်းၶႃႈၼႆႉ မၼ်းသုၵ်ႉသုၵ်ႉသၵ်ႉသၵ်ႉၶႃႈၼႆၼေႃႈ ၵူႈလွင်ႈလွင်ႈၼႆႉ မၼ်းၵုမ်ႇထူၼ်ႈတဵမ်ထူၼ်ႈၼေႃႈ ဢမ်ႇဝႃႈတေပဵၼ် ၶိူင်ႈၸႂ်ႉၶူဝ်းတိုဝ်း ၶူဝ်းႁႄႈၶူဝ်းတိုၼ်း သၽႃႇဝ ဢၼ်တီႈတေၸၢင်ႈဢဝ်မႃးႁဵတ်းၾႆးၾႃႉၼႆႉ မၼ်းၵေႃႈၵုမ်ႇထူၼ်ႈၼေႃႈ။ ဢၼ်တေဢဝ်မႃးႁဵတ်းလူတ်ႉၵႃးၼႆႉ မၼ်းမီးမူတ်းၼေႃႈ ႁႄႈႁႃယၢပ်ႇဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၼႃႇ။ မႃးထႅင်ႈၶႃႈ ၼႂ်းမိူင်းတႆး ပိူၼ်ႈႁွင်ႉဝူဝ်းထိူၼ်ႇ ထႆးႁွင်ႉၵထိၼ်း ၵူၺ်းမၼ်းတေပဵၼ် လုၵ်ႈၽိုင်ႈၵေႃႈတေပဵၼ်လႆႈယူႇဢေႃႈ ဝႃႈၼၼ်ၶႃႈ။ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈၶႃႈ ႁူမ်ၸူမ်းၸူမ်းၼမ်ၼမ်ယူႇၶႃႈ ဢၼ်သႂ်ႇမေႃၶွမ်လၢတ်ႈပၼ် ပီႈၼွင်ႉတႆးလႆႈထွမ်ႇငိၼ်းၸွမ်း ႁူဝ်ပၢၵ်ႇတဵမ်ယူႇၶႃႈ ပၼ်ႁႅင်းႁူဝ်ပၢၵ်ႇတဵမ်ၶႃႈ။ ဢေႃႈၶႃႈ ယိၼ်းလီၶႃႈ ယိၼ်းၸူမ်းၶႃႈ လႆႈထွမ်ႇလႆႈငိၼ်းၸိူင်ႉၼႆၵေႃႈ ပဵၼ်ဢၼ်မီးႁႅင်းၸႂ်တႄႉၶႃႈ။ မႃးထႅင်ႈၶႃႈ ထွမ်ႇငိၼ်းယဝ်ႉ ၸႂ်ဢမ်ႇလီဢေႃႈ။ ၶူဝ်းႁႄႈတိုၼ်းၼႂ်းမိူင်းတႆး ပိူၼ်ႈမႃးၸၢမ်ႇၵူၼ်းမိူင်းႁဝ်း သမ်ႉလႆႈၶၢမ်ႇၽွၼ်းတုမ်ႉယွၼ်ႈမၼ်းၼႆ မႅၼ်ႈဢေႃႈ။ ပေႃးႁဝ်းမႃးတူၺ်း ၶူဝ်းႁႄႈၶူဝ်းတိုၼ်း မၢင်မဵဝ်းမၢင်မဵဝ်းၼႆႉ ႁဝ်းယင်းဢမ်ႇႁူႉၵွၼ်ႇၼေႃႈ။ မိူၼ်ၸိူင်ႉၼင်ႇ ဢၼ်ၶႄႇလႄႈတင်းရတ်ႉသျႃး မႃးၶိုင်ယူႇမိူဝ်ႈလဵဝ်ၼႆႉၼႃႇ မိူဝ်ႈၵူႈပွၵ်ႈႁဝ်းယင်းဢမ်ႇသူႈလႆႈငိၼ်းၼေႃႈ။ ဢၵျွင်းဝႃႈ မိူင်းတႆးႁဝ်းၵေႃႈမီးႁဵတ်းၼႆလူးၼႆႉၼႃႇ။ ဢဝ်လူး မိူင်းႁဝ်းၼႆႉ တေလႆႈဝႃႈမီးၶူဝ်းႁႄႈၶူဝ်းတိုၼ်းၼမ်တႄႉၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ယူႇတီႈလမ်းပုၼ်းသေ ပႂ်ႉထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ လီတႄႉၶႃႈ။ ၶႂ်ႈယွၼ်း ၶႂ်ႈတိုၵ်းသူၼ်း ႁႂ်ႈပီႈၼွင်ႉႁဝ်းၶဝ် ပၼ်ႁႅင်းၼမ်ၼမ်ၶႃႈၼေႃႈ တီႈႁိူၼ်းသီလႅင်ၼႆႉ ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈၶႃႈ ႁူင်းယႃ ဢေႃႈ ဢၼ်ၼႆႉ ပေႃးပဵၼ်လႆႈၼႆႉ ၵႂႃႇ ၶႂ်ႈဝႃႈၼႆႉၶႄႈ မိူၼ်ၸိူင်ႉဝႃႈ ၵႂႃႇတီႈႁူင်းယႃဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉ ၵႂႃႇတီႈႁူင်းယႃဝႃႈသင်ဝႃႈ ၸိူင်ႉၼႆၼႆႉ မၼ်းတေလီႁဵတ်းၼႆၼေႃႈ။ မႅၼ်ႈယဝ်ႉၶႃႈ မိူဝ်ႈဝႃႈႁဝ်းၶႃႈတေသိုဝ်ႉယႃႈယႃ ၵူႈသမ်ႇသႅၼ်းပိူင်ၶႃႈၼေႃႈ သိုဝ်ႉတီႈႁူင်းယႃ ႁူင်းယႃၼႆႉတႄႉ မၼ်းတေတိူဝ်းမၼ်ႈၸႂ်လီလိူဝ်သေပိူၼ်ႈယဝ်ႉ ႁဵတ်းၸိူင်ႉၼႆဢေႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ တွၼ်ႈၼႆႉ တေဢုပ်ႇၵၼ်ၼမ်ဢိတ်းၼိုင်ႈၶႃႈၼေႃႈ။ ၶႃႈဢမ်ႇလႆႈဢုပ်ႇပီႈၼွင်ႉၶႃႈမႃးၼႆႉ 2 ဝၼ်းဢေႃႈ ယွၼ်ႉၼႆၼေႃႈ။ တေၶႆႈၼႄ မိူဝ်ႈဝႃးၼေႃႈ မိူဝ်ႈဝႃးၼႆႉ ပဵၼ်ဝၼ်းတိတ်ႉၼေႃႈ။ ဢၼ်တင်း ဢၼ်ၶႃႈသႂ်ႇမွၵ်ႇႁွမ်ၵႂႃႇ ၶႃႈႁၼ်ပိူၼ်ႈဢဝ်ၵႃႈတူၼ်ႈမႆႉမႃးၶၢႆ။ ပေႃးဝႃႈထိုင်မႃးၶၢဝ်းႁွၼ်ႉၶၢဝ်းမႆႈၸိူင်ႉၼႆၶႃႈၼေႃႈ ပိူၼ်ႈတေဢဝ်တူၼ်ႈမႆႉၼႆႉၶႃႈ ၵူႈၵေႃႉ ၵႃႈတူၼ်ႈမႆႉၼႆႉ မႃးတမ်းၶၢႆၸိူင်ႉၼႆၶႃႈၼႄႇ တီႈသႅင်ႇလၢၼ်ႉတီႈပိူၼ်ႈၶၢႆတၢင်းၵိၼ် တီႈၵၢတ်ႇ တီႈသူပ်ႇပႃႇမႃႇၵဵတ်ႉၸိူင်ႉၼႆ။ ပွၵ်ႈၼႆႉၶႃႈႁၼ် မွၵ်ႇၶဝ်ႈတႅၵ်ႇၵေႃႈမီး ယဝ်ႉၵေႃႈ မွၵ်ႇတႄႇတဝႃႇၵေႃႈမီးၶႃႈၼႃႇ ၵူႈၵေႃႉ။ တူၼ်ႈမၼ်းလဵၵ်ႉလဵၵ်ႉဢႃႈၼေႃႈ မၼ်းပဵၼ်ၵႃႈတူၼ်ႈမႆႉ တႄႇဝႂ်မၼ်းႁၢင်ႈၼႆႉ မိူၼ်မွၵ်ႇၶဝ်ႈတႅၵ်ႇလီလီ ၵူၺ်းၵႃႈဝႃႈ မၼ်းဢမ်ႇပႆႇမွၵ်ႇလႄႈၼေႃႈ ႁဝ်းၵေႃႈဢမ်ႇႁၼ်မွၵ်ႇမၼ်း ၵူၺ်းၼႃႇၶႃႈ တႄႉၵေႃႈဝူၼ်ႉဝႃႈပဵၼ်မွၵ်ႇၶဝ်ႈတႅၵ်ႇ။ ပေႃးယဝ်ႉၵေႃႈၼႃႇ ဢၼ်ပဵၼ်ဝၢၼ်ငူးၼၼ်ႉၼႃႇ ဝၢၼ်လၢႆးလၢႆး တီႈၶႃႈၼႄပီႈၼွင်ႉႁဝ်းၶဝ်ဝၼ်းၼၼ်ႉၼၼ်ႉ ၼၼ်ႉၵေႃႈ ပိူၼ်ႈမႃးၶၢႆထႅင်ႈ ၼိုင်ႈတူဝ်လႂ် 30 ဝႃႇ 30 တွၼ်ႈၼႆႉ တေတူၵ်းငိုၼ်းထႆးယူႇ မွၵ်ႈ 900 မွၵ်ႈ 1000 ၸိူဝ်းၼႆႉၼႃႇ။ ပဵၼ်ၵႃႈမၼ်းၵူၺ်းၼႃႇ ၵူႈၵေႃႉၼႃႇ ဢလုၵ်ႈၵႃႈပႆႇလႆႈ။ ပေႃးယဝ်ႉၵေႃႈ မီးသင်ထႅင်ႈၼႃႇ မီးဝၢၼ်လိၼ်ႉငိူၵ်ႈ။ ၶႃႈႁဝ်းၼႆႉၵေႃႈ လႆႈသိုဝ်ႉဝၢၼ်လိၼ်ႉငိူၵ်ႈမႃးပွၵ်ႈၼႆႉ ၵႃႈၶၼ်မၼ်းၼႆႉတႄႉၵေႃႈ 7 တွၼ်ႈဝႃႇ 7 တေႃႇလႃႇ တေတူၵ်းငိုၼ်းထႆးၼႆႉ မွၵ်ႈ 200 ပၢႆၸိူဝ်းၼႆႉၼေႃႈ။ ၶႃႈႁဝ်းၼႆႉၵေႃႈ ၸိူၵ်ႈသိုဝ်ႉဢၼ်တူၼ်ႈမႆႉလဵၵ်ႉလဵၵ်ႉလွၵ်ႉလွၵ်ႉၸိူဝ်းၼႆႉ မႃးၽုၵ်ႇႁဵတ်းၼႆၶႃႈၼႃႇ။ ၵူႈၵေႃႉမႃးလဵင်ႉဝႆႉၼႃႇၼေႃႈ။ မိူဝ်ႈပီၵၢႆၵေႃႈ သိုဝ်ႉမႃးတူၼ်ႈမႆႉမဵဝ်းၼိုင်ႈ။ မိူဝ်ႈပီၵၢႆတႄႉ ၶႃႈဢမ်ႇႁၼ်မႅၼ်ႈ တူၼ်ႈမွၵ်ႇၶဝ်ႈတႅၵ်ႇ တူၼ်ႈမွၵ်ႇတႄႇတဝႃႇၼႆႉ ဢမ်ႇႁၼ်မႅၼ်ႈ။ သိုဝ်ႉမႃးတူၼ်ႈမဵဝ်းၼိုင်ႈ ထၢင်ႇဝႃႈမၼ်းတေၶၢမ်ႈမႃး သိုဝ်ႉမႃးဢမ်ႇႁိုင်သင်ၶႃႈ ၵူႈၵေႃႉ မၼ်းၵေႃႈႁဵဝ်ႇႁႅင်ႈ ႁဵဝ်ႇၵေႃႈ သဵင်ႈသၢႆၸႂ်ၵႂႃႇဝႃႈ။ ပီၼႆႉတႄႉ သိုဝ်ႉမႃးပဵၼ်ဝၢၼ်လိၼ်ႉငိူၵ်ႈ။ ဝၢၼ်လိၼ်ႉငိူၵ်ႈၼႆႉ ပီႈၼွင်ႉႁဝ်းၶဝ်တေႁွင်ႉဝႃႈသင်ၵေႃႈဢမ်ႇႁူႉ။ ၵွပ်ႈပိူဝ်ႈဝႃႈ ဝၢၼ်လိၼ်ႉငိူၵ်ႈၼႆႉ ပေႃးဝႃႈႁဝ်းသိုဝ်ႉမႃးၼႆႉ မၼ်းၸၢင်ႈၸႂ်ႉၵၢၼ်ၼႃႇ။ လႄႈ မိူဝ်ႈၵူႈပွၵ်ႈၼႆႉ ၶႃႈၵေႃႈၽုၵ်ႇဝႆႉတႃႇသေႇၼႃႇ။ ၶႃႈၸိူဝ်းၽုၵ်ႇဝႆႉ ၵွပ်ႈပိူဝ်ႈဝႃႈ ၸၢင်ႈဢဝ်ဝၢၼ်လိၼ်ႉငိူၵ်ႈၼႆႉၶႃႈၼႃႇ ႁဝ်းၶႃႈၵေႃႈပၢတ်ႇဢဝ်မႃးႁေ သိၵ်ႈၼိုင်ႈႁေၼႆႉၼေႃႈ ဢဝ်မႃးထူၼႃႈ ဢဝ်မႃးထူ ထူ ထူ ထူၼႃႈႁေၼႆႉ ၶႃႈႁဝ်းၼႆႉၵေႃႈ ၸိူၵ်ႈႁဵတ်းၸိူင်ႉၼႆ သိုဝ်ႉမႃးဝႆႉၵေႃႈဝႃႈ မၼ်းၵေႃႈၸၢင်ႈၸႂ်ႉၵၢၼ်ၸႂ်ႉငၢၼ်းပႃးႁေၼႆႉၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ လွင်ႈဝူၼ်ႉယူႇဝႃႈ မၼ်းတေယူႇလႆႈၶၢဝ်းတၢင်းၵႃႈႁိုဝ်ႁူႉ ၸွင်ႇမၼ်းတေသဵင်ႈသၢႆၸႂ်ၵႂႃႇၵေႃႈဢမ်ႇႁူႉၼႆ လွင်ႈဝူၼ်ႉယူႇ။ ၵွပ်ႈပိူဝ်ႈဝႃႈ တီႈမိူင်းၼႆႉၶႃႈၼေႃႈ မၼ်းမိူဝ်ႈလဵဝ်တႄႉၵေႃႈ ပဵၼ်ၶၢဝ်းမႆႈၶႃႈၼႃႇ။ ပဵၼ်ၶၢဝ်းႁွၼ်ႉၶၢဝ်းမႆႈ ပေႃးထႅင်ႈဢိတ်းမႃး တေပဵၼ်ၶၢဝ်းၵတ်းယဝ်ႉဢႃႇ။ ပေႃးဝႃႈၵတ်းၼႆႁႃႉ မၼ်းၵတ်းႁႅင်းၼႃႇၼေႃႈ ပဵၼ်ၼမ်ႉၶႅင်တူၵ်း ၼမ်ႉၶႅင်ၼႆႉ မူၺ် မူၺ်တူၵ်းႁဵတ်းၼႆၼႃႇၼႃႇ။ မႃးထႅင်ႈၶႃႈ။ ပေႃးယဝ်ႉထႅင်ႈဢၼ်ၼိုင်ႈ မွၵ်ႇၶွၼ်ၵႆႇၵေႃႈမီးၶႃႈၼႃႇ ၵူႈၵေႃႉ။ ဢၼ်ၼႆႉလႆႈႁၼ်မႃးၵပ်းတႃဝႃႈ ပိူၼ်ႈၽုၵ်ႇဝႆႉၸွမ်းႁိူၼ်းၸွမ်းႁၢင်ႈႁဵတ်းၼႆၼႆႉၼႃႇ။ မွၵ်ႇၶွၼ်ၵႆႇၼႆႉ တီႈဢၼ်မိူင်းႁဝ်းၼႆႉ ပေႃးဝႃႈထိုင်မႃးလိူၼ်လပ်းလိူၼ်မူၼ်း လိူၼ် 11 ၸိူဝ်းၼႆႉၼေႃႈ တီႈပိူၼ်ႈသႂ်ႇဢွၼ်ႇမွၵ်ႇႁေၵႂႃႇၵၼ်တေႃႇဝႃႈ ႁၢင်ႈဝႃႈႁဵတ်းၼႆ။ ႁဵဝ်းလႄႈ မွၵ်ႇၵွၼ်ႇၼႆႉတႄႉ ဢလူဝ်း လိူင်ႇပေႇၸႂ် မိူဝ်ႈဢွၼ်တၢင်းၼႆႉၵေႃႈ ထၢင်ႇၼေႃႈ ဢၵျွင်းဝႃႈ မိူင်းၼႆႉ ပိူၼ်ႈၽုၵ်ႇမွၵ်ႇၵွၼ်ႇၼႆႉ ၼမ်ၼႃႇၶႃႈ။ ပေႃးဝႃႈၵႂႃႇသွင်ၾင်ႇၶၢင်ႈတၢင်းၼႆႉ မၼ်းတေပဵၼ်တူၼ်ႈမႆႉ ၵူၺ်းၼႃႇ မၼ်းပဵၼ်တူၼ်ႈတွၼ်ႈ တူၼ်ႈမွၵ်ႇၵွၼ်ႇၼႃႇ။ ပေႃးဝႃႈ ၶၢဝ်းမၼ်းၵီႈမႃးၼႆ မၼ်းၵေႃႈတေၶွင်ႇ တေၶၢဝ်ၵႂႃႇသဵင်ႈ ပဵၼ်ၵိဝ်ႇ ပဵၼ်ၵိဝ်ႇႁဵတ်းၼႆၶႃႈၼႄႇ။ ပိူၼ်ႈၽုၵ်ႇဝႆႉၼမ်ၵျႃႉၶႃႈၼႄႇ။ မၼ်းပဵၼ်မိူင်းၵတ်းၶႃႈလႄႈၼေႃႈ။ ဢေႃႈၶႃႈ မႃးထႅင်ႈၶႃႈ တီႈတႄႉမၼ်း ၶဝ်ၶႂ်ႈႁႂ်ႈၼႂ်းၸုမ်းတပ်ႉသိုၵ်းၶဝ် ယိပ်းၵၢၼ်ၵူႈလွင်ႈလွင်ႈၵူၺ်း ဢမ်ႇပဵၼ်ထမ်းသင်ဝႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၽူႈၶၢၼ်ပၢၵ်ႇ ၼၢင်းယိင်းၼႆႉၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ဢုပ်ႇဢူဝ်းၵၼ်လႆႈၶႃႈ ပီႈပီႈၼွင်ႉၼွင်ႉႁဝ်း ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ၵိၼ်ၶဝ်ႈၽၵ်းသင်ၵၼ်ၶႃႈ။ မႂ်ႇသုင်ၵၢင်ၼႂ်ၸဝ်ႉၶႃႈ သႅၼ်မီးတႄႉယဝ်ႉၼေႃႈ ဢၼ်ဢမ်ႇယၢမ်ႈငိၼ်းၵေႃႈလႆႈငိၼ်းယဝ်ႉ မိူင်းၵူၼ်းလူင်ၼႆႉ ပေႃးပဵၼ်ၽူႈၸၢႆးလီတႄႉ ပိူၼ်ႈယင်းဢိတ်ႇသဵတ်ႇ ဢမ်ႇၶႂ်ႈယိပ်းၵွၼ်ႇ ယွၼ်ႉၽုင်းၵၢမ်ႇၽူႈၸၢႆးသုင်လႄႈၼေႃႈဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃး ၽူႈၸၢႆးၵေႃႉၼိုင်ႈလႄႈ ႁႃလၵ်ႉဢဝ်ၵူၼ်ပိတ်းၵူၼ်ပွတ်း ၼၢင်းယိင်း ပေႃးယဝ်ႉၵေႃႈ ဢဝ်မႃးၼုင်ႈ ယဝ်ႉၵေႃႈလၢတ်ႈဝႃႈ ၸိုၵ်းၼုင်ႈဝႃႈ မၼ်းဢွၼ်ႇၼူၼ်းလီဝႃႈ မီးၸေးၼႃႇၶႃႈၼႃႇ မိူင်းၵူၼ်းၼႆႉၶႃႈၼႃႇ။ ယဝ်ႉၵေႃႈ ပီႈၼွင်ႉၶဝ်ၸွင်ႇႁူႉ တီႈမိုဝ်းမၼ်းၸၢႆးၼႆႉၶႃႈၼႃႇ တီႈၶႅၼ်မၼ်းၸၢႆးၼႆႉ မီးႁွႆးသၵ်းလၢႆးဝႆႉ။ ပေႃးယဝ်ႉၵေႃႈ ပဵၼ်ႁွႆးမိူၼ်ၸိူင်ႉႁွႆးသၵ်းလၢႆး ႁွႆးတူဝ်လိၵ်ႈၸိူင်ႉၼႆဢႃႇ။ ၶႃႈႁဝ်းလွမ်ဝူၼ်ႉၼႂ်းဢူၵ်းၼႂ်းၸႂ်ဝႃႈ ယႃႇပေဝႃႈ ပဵၼ်ပီႈၼွင်ႉတႆးၼႃႇၼႆ။ ယဝ်ႉၵေႃႈ မီးၵူၼ်းမႃးပၼ်တၢင်းႁၼ်ထိုင်ၵေႃႉၶႃႈၼေႃႈ ဢူဝ်း ပဵၼ်ၸၢႆးၼၼ်ႉၸၢႆးၼၼ်ႉၼၼ်ႉၼႆ ဢမ်ႇႁူႉၶၢဝ်ႇထႆးၶဝ် ပေႃးတႄႉၵေႃႈ ပိူၼ်ႈလၢတ်ႈၶႃႈၼေႃႈ ဝႃႈပဵၼ်ၵူၼ်းမိူင်းႁူမ်ႈတုမ်မႃး ၵူၼ်းတႆးႁႃႉသင် ႁဝ်းၵေႃႈႁဵတ်းၵႅမ်ႇႁူမ်ႈႁႃႉၼႆၼေႃႈ။ မၼ်းႁႃတၢၼ်ႇၼႃႇ မၢင်ပွၵ်ႈမၢင်လႂ်ၼႆႉၵေႃႈၼေႃႈ။ ၽီသိူင်ႇၼႆၶႃႈ ဢေႃႈ ၼၼ်ႉမႂ်ႇသုင်ၶႃႈဝႃႈ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈမႄႈထဝ်ႈႁၢႆၵႂႃႇၼေႃႈ။ မႃးထႅင်ႈၶႃႈ တၢင်းၼမ်ႉၶမ်းၵမ်ႈၼမ်တႄႉ ပေႃးထုၵ်ႇၾႃႉၽႃႇ လူႉသဵင်ႈၼႆ တေၾင်ၸုၵ်းၶႃႈ ဢမ်ႇၾင်ၼွၼ်းၶႃႈ ၵွပ်ႈသင်တႄႉ ဢမ်ႇႁူႉၶႃႈ ဢေႃႈ ဝႃႈၼၼ်ႁႃႉ။ ဢၼ်ၼႆႉၵေႃႈ ၶႂ်ႈႁူႉတႄႉႁဝ်းၶႃႈၼေႃႈ ပီႈၼွင်ႉၼမ်ႉၶမ်းႁဝ်း ၽူႈလႂ်ၽႂ်ႁူႉလွင်ႈၼႆႉၼႆၵေႃႈ ၶႅၼ်းတေႃႈၸွႆႈလၢတ်ႈပၼ်ၽွင်ႈၶႃႈ။ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼေႃႈ။ လီဢၢမ်းယဝ်ႉၼေႃႈ။ ၾိင်ႈတီႈၼိုင်ႈလႄႈတီႈၼိုင်ႈၵေႃႈ ဢမ်ႇမိူၼ်ၵၼ်ၼေႃႈ ပေႃးတူၺ်းၼႆႉ။ မႃးထႅင်ႈၶႃႈ ၼႆႉၵေႃႈ ပေႃးႁူင်းယႃႁပ်ႉယႃ မၼ်းဢမ်ႇတၼ်းလူႉသဵင်ႈ ႁူင်းယႃၵေႃႈ ဢမ်ႇမီးၼမ်ႉၸႂ်။ ၼၼ်ႉယဝ်ႉၼေႃႈ။ ပၼ်တၢင်းႁၼ်ထိုင်မႃးတီႈၼၢင်းဢၼ်ၺႃးမႅင်းၸရၢင်းၶူပ်းၼၼ်ႉၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ၶၢဝ်ႇၶႄႇၼႆႉ တီႈလႂ်ၵေႃႈမႅၼ်ႈ တီႈလႂ်ၵေႃႈယွၵ်ႇယႅၵ်ႇတႄႉၼေႃႈ။ ယူႇမိူင်းထႆး ႁႂ်ႈပိူၼ်ႈၸႂ်ႉငိုၼ်းၶႄႇၶဝ်ႁိုဝ် ပေႃးႁဝ်းပဵၼ်ၸဝ်ႈၼႃႈတီႈၼၼ်ႉတႄႉ ဢမ်ႇဝူၼ်ႉယၢင်းယဝ်ႉၼႆၶႃႈဝႃႈ။ မိူဝ်ႈလဵဝ်ပိူၼ်ႈၶဝ်ႈထတ်း ပဵၼ်တႄႉပဵၼ်ဝႃႈၼေႃႈ။ ထတ်းတီႈသႅင်လၢၼ်ႉၼၼ်ႉၵူၺ်းဢမ်ႇၵႃးၶႃႈၼႃႇ တၢင်ႇသႅင်တၢင်ႇလၢၼ်ႉႁိမ်းႁွမ်းၼၼ်ႉၵေႃႈ ၺႃးထတ်းပႃးၶႃႈၼႄႇ မိူဝ်ႈလဵဝ်ၼႃႇ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ ၶႃႈ ယိၼ်းၸူမ်းတႄႉၶႃႈ။ မႃးထႅင်ႈၶႃႈ ပီ 2024-25 2025-26 ဢမ်ႇပေႃးတွင်းလီယဝ်ႉၼႆၶႃႈၼေႃႈ။ လႆႈငိၼ်းၶၢဝ်ႇပွၵ်ႈၼိုင်ႈ ၽူဝ်ၸၢႆး ဢေႃႈ ၽူဝ်ၸၢႆးလႄႇႁႃလၵ်ႉ ဢီႈသင်ၵေႃႈ ၵူၼ်ႇပိတ်းပိူၼ်ႈႁႂ်ႈၼႆႉၼေႃႈ။ ဢေႃႈ ဝႃႈၼၼ်ၶႃႈၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းတီႈၽိူမ်ႉထႅမ်မႃးၼႆၶႃႈၼေႃႈ။ ဢၼ်လူဝ်ႇ မိူင်းၵူၼ်းၼႆႉၵေႃႈ မၼ်းၵေႃႈမီးၸွတ်ႇမီးၸေးၼႃႇၼႆၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈၼႆႉၵေႃႈ သမ်ႉပေႃးဢမ်ႇၶႂ်ႈထၢင်ႇ ၵူၺ်းၵႃႈဝႃႈ မၼ်းၵေႃႈႁမ်ႉပဵၼ် ႁဵတ်းၸိူင်ႉၼႆၼေႃႈ။ မၢင်ပွၵ်ႈထွမ်ႇၶၢဝ်ႇထွမ်ႇငၢဝ်းၼႆႉၵေႃႈ မၼ်းၵေႃႈလႆႈႁဵၼ်းႁူႉယူႇလၢႆလၢႆလွင်ႈ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ တွင်ႈတၵ်ႉၵၼ်မႃးလႆႈၼႆၶႃႈဢေႃႈ။ မႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈထႅင်ႈၶႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ၵူႈၵေႃႉၵူႈၵူၼ်း တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ မႃးဢၢၼ်ႇထႅင်ႈ မႃးဢၢၼ်ႇထႅင်ႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ လီတႄႉၶႃႈ။ ယူႇတီႈၵဵင်းတုင်သေ ပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ တၢင်းၵဵင်းတုင်ၼႆၶႃႈၼေႃႈ။ ထွမ်ႇယူႇတီႈဝဵင်းၵဵင်းတုင် ဢေႃႈၶႃႈ။ မိူဝ်ႈလဵဝ်တႄႉၵေႃႈ ပဵၼ်တွၼ်ႈဢုပ်ႇဢူဝ်းၶႃႈၼေႃႈ ဢုပ်ႇၵူႈလွင်ႈလွင်ႈ ႁဵတ်းၸိူင်ႉၼႆၵူၺ်းၼႆၶႃႈၼႃႇ။ ထွမ်ႇငိၼ်းယဝ်ႉ ၸႂ်ဢမ်ႇလီဢေႃႈ။ ၶူဝ်းႁႄႈတိုၼ်းၼႂ်းမိူင်းတႆး ပိူၼ်ႈမႃးၸၢမ်ႇၵူၼ်းမိူင်းႁဝ်း သမ်ႉလႆႈႁပ်ႉၽွၼ်းတုမ်ႉယွၼ်ႈမၼ်းၼႆ မႅၼ်ႈတႄႉယဝ်ႉၶႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇယူႇတႃႇသေႇၶႃႈဝႃႈ။ မႃးထႅင်ႈၶႃႈ မိူင်းထႆးၼႆႉ ပဵၼ်တီႈမူၼ်ႈၸဝ်ႈမူၼ်ႈၸၢင်းယူႇတႃႇသေႇၼေႃႈဝႃႈၼေႃႈ။ ၼၼ်ႉယဝ်ႉ ဝူင်ႈဝႃႈၼႆႉၵေႃႈ ၵႆႉလႆႈငိၼ်းၼေႃႈ။ မႃးထႅင်ႈ ၶႂ်ႈၵႂႃႇလႄႇမိူင်းထႆးဢိူဝ်ႈၼၼ်ႉဝႃႈ။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၼွင်ႉၵႂၢႆးဢွၼ်ႇၼႆၶႃႈၼႃႇ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ ၶႃႈ ယိၼ်းၸူမ်းၶႃႈ။ မႃးထႅင်ႈ ႁွင်ႉၵႂၢႆးငၢၼ်မူၶႃႈ 100 တူဝ် တေမီးၼိုင်ႈတူဝ်ၵူၺ်း လီဢၢမ်းယူႇတႄႉဢေႃႈ ဝႃႈၼၼ်ႁႃႉ။ ၶႃႈၵေႃႈဝႃႈ ဢေႈ ႁဵတ်းသင်ၶႃႈ ဢမ်ႇယၢမ်ႈႁၼ်ၵူၺ်းၼႃႇ ၼႂ်းသၢႆတႃတႄႉၵေႃႈ မၼ်းမိူၼ်ၵႂၢႆးဝႆႉၼေႃႈ ယူႇၵႆၵႆတူၺ်းၸိူင်ႉၼႆၼႃႇ။ ဝူဝ်းထိူၼ်ႇ ဢေႃႈ မၢင်တီႈသမ်ႉႁွင်ႉဝႃႈ ဝူဝ်းထိူၼ်ႇၼႆၼေႃႈ။ မႂ်ႇသုင်ၶႃႈ ဝဵင်းမႄး ႁပ်ႉထွမ်ႇယူႇၶႃႈ။ ဢေႃႈ ၶႂ်ႈဝႃႈ ဝဵင်းၵျွၵ်ႉမႄးၼႆၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ။ မႃးထႅင်ႈ ပဵၼ်ဝူဝ်းဢိူဝ်ႈၼၼ်ႉဝႃႈ။ ဢေႃႈ ပဵၼ်ဝူဝ်းၼေႃႈ။ တီႈၼိုင်ႈလႄႈတီႈၼိုင်ႈၵေႃႈ ႁွင်ႉမိူၼ်ၵၼ်။ ပေႃးပဵၼ်ၵႂၢႆး တေမီးမၢႆတီႈၶေႃးမၼ်းဢိူဝ်ႈဝႃႈ။ ဢေႃႈ ဝႃႈၼၼ်ၼေႃႈ။ ယိၼ်းၸူမ်းတီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ မႃးထႅင်ႈ လွၼ်ႉလွင်ႈလီယူႇၶႃႈ သႃႇထု။ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ သင်ႇၶၸဝ်ႈ လွၼ်ႉၵႂႃႇၼႂ်းပိူင်ၾၢင်သမႃႇထိ။ မႃးထႅင်ႈ သိၼ်မၼ်းၸဝ်ႈမၼ်းဢေႃႈၼၼ်ႉ တူၵ်းၼမ်ႉဢမ်ႇလႆ တူၵ်းၾႆးဢမ်ႇမႆႈ ပေႃးၶႂ်ႈႁႂ်ႈမၼ်းမႆႈတႄႉ တေလႆႈယွၼ်းၶႂၢင်ႉမၼ်း ၸွင်ႇတေလီဢေႃႈ ဝႃႈၼၼ်ၼေႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ဝၼ်း ထွမ်ႇၶၢဝ်ႇယူႇတႃႇသေႇၶႃႈ။ မႃးထႅင်ႈ လီဢေးလူ ၵူၼ်းၼႂ်းၼႃႈႁေႃတေႃႇႁိူၼ်းၶဝ်တႄႉၼေႃႈဝႃႈ။ မႅၼ်ႈယဝ်ႉၶႃႈ လီဢေးလူတႄႉတႄႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈမႃးတူၺ်း ၽဝၸၢတ်ႈပၢၼ်ၵူၼ်းႁဝ်းၼႆႉၵေႃႈၼေႃႈ ၸိူဝ်းဢၼ်ဢမ်ႇပႆႇမီးၶႃႈၼေႃႈ ၵေႃႈလူဝ်ႇၶတ်းၸႂ်ႁဵတ်းၵၢၼ်ႁႃငိုၼ်း ပိူဝ်ႈတႃႇႁႂ်ႈမီးငိုၼ်းမီးတွင်း မီးလူတ်ႉမီးၵႃး မီးႁိူၼ်းမီးယေး။ မၢင်ၵေႃႉၼႆႉ မီးတဵမ်ထူၼ်ႈၵူႈလွင်ႈ မီးလူတ်ႉမီးၵႃး မီးငိုၼ်းမီးၶမ်း မီးႁိူၼ်းမီးယေး ၵူၺ်းၵႃႈ ပၢႆးယူႇလီႁမ်ႉတဵမ်ထူၼ်ႈ။ မၢင်ၵေႃႉၼႆႉ မီးၼႃႈႁေႃ မီးၵူႈလွင်ႈ ၵူၺ်းၼႃႇ မီးလွင်ႈဢူၼ်ႇၸႂ် ႁဵတ်းၼႆၼေႃႈ။ ၵူၼ်းႁဝ်းၶႃႈၼႆႉ ၽူႈလႂ်ၽႂ်သေဢမ်ႇဝႃႈ ႁႂ်ႈမၼ်းပေႃးတဵမ်ထူၼ်ႈၵူႈလွင်ႈတႄႉ လႅပ်ႈတေမီးဢမ်ႇပေႃးၼမ်ၶႃႈၼေႃႈ ၸွင်ႇဝႃႈၼၼ်ၶႃႈ။ မႃးထႅင်ႈၶႃႈ မႂ်ႇသုင် ထွမ်ႇယူႇတီႈမိူင်းရယွင်းၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၼေႃႈ။ မႃးထႅင်ႈ မုၼ်ၸဝ်ႈ ၶၢဝ်ႇငၢဝ်းမုၼ်ၸဝ်ႈၼႆႉ ၵႆႉလႆႈငိၼ်းၼႃႇဝႃႈ။ မုၼ်ၸဝ်ႈ ဢၼ်ၼႆႉ ၶႂ်ႈဝႃႈၸိူင်ႉႁိုဝ်ၼႆ မၼ်းဢမ်ႇတွၼ်ႈမီးႁဝ်း ဢမ်ႇတွၼ်ႈယုမ်ႇမုၼ် ဢေႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈမုၼ်ၸဝ်ႈမုၼ်ၸၢင်းၶႃႈၼေႃႈ။ မုၼ်ၸဝ်ႈမုၼ်ၸၢင်းၼႆႉၵေႃႈ မၼ်းၵေႃႈတေမီးပဵၼ်ၸဝ်ႈပဵၼ်ၵေႃႉၶႃႈၼႃႇ။ ၵူၼ်းပွမ်ၵူၼ်းမိူင်းသေ ၵူၼ်းပွမ်ၵူၼ်းမိူင်းသေ ၸပ်းၽၢႆႇသေ သႄႉၶိုၼ်းၶိူဝ်းၸဝ်ႈၵဝ်ႇယူႇၶေႃႈၼိုင်ႈ ၸိူဝ်းမႃးပၼ်တၢင်းႁၼ်ထိုင်ၶဝ် ဢမ်ႇလႆႈၼႄးၽူႈပၼ်ၶၢဝ်ႇၼႃႇဝႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ယိၼ်းၸူမ်းၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ထွမ်ႇၶႃႈယူႇတႃႇသေႇၶႃႈ။ တွင်ႈတၵ်ႉၵၼ်ဝႃႈလႆႈၶႃႈ။ လုၵ်ႈတိုၵ်ႉလဵၵ်ႉယူႇ မႄႈၶဝ်သမ်ႉၼႅတ်ႈဢဝ်ၽူဝ်မႂ်ႇ။ ဢူဝ်ႈ ၼၼ်ႉၼေႃႈၼေႃႈ ႁဵတ်းသင်လုၵ်ႈဢွၼ်ႇတိုၵ်ႉလဵၵ်ႉ သမ်ႉပေႃးလႆႈၽူဝ်မႂ်ႇဢဝ်ၼေႃႈ မႄႈၶဝ်ၼေႃႈ။ ၵူၺ်းၼႃႇ ႁဝ်းၵေႃႈဢမ်ႇႁူႉၸွမ်းၼႃႈႁိူၼ်းၶဝ်ၼေႃႈ။ မႃးထႅင်ႈၶႃႈ မုၼ်ၸဝ်ႈၸိူင်ႉၼႆပႄႉလိူင်ႇၼေႃႈဝႃႈ ၸိုင်မၼ်းဢမ်ႇထၢၵ်ႈသေႁႃမေး။ ဢေႃႈ ၼၼ်ႉယဝ်ႉဢႃႈ မၢင်ၸဝ်ႈၼႆႉ ဢႃႇယုပဵၼ် ဢႃႇယုပေႃးယႂ်ႇယဝ်ႉၼေႃႈ 60 70 ႁဵတ်းၼႆၵေႃႈ ယင်းတိုၵ်ႉမီးလွင်ႈၸိူင်ႉၼၼ်ယူႇၼေႃႈ။ တႄႇဝႃႈဢမ်ႇႁူႉၵေႃႈ သမ်ႉပေႃးပဵၼ်မုၼ်ၸဝ်ႈမုၼ်ၸၢင်းၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ ၽီပႃႇမႆႉ ဢေႃႈ ၽီၼႂ်းပႃႇၼႂ်းထိူၼ်ႇႁဵတ်းၼႆၼေႃႈ။ ပေႃးမႅင်းၸလၢင်းၶူပ်း ၶွၵ်ႉ ဢေႃႈ ၶွၵ်ႉ ၶိူင်ႈဢၢင်ႇၵႃႇၽူႈယိင်းၼႆၼေႃႈ တႃႇၼၼ်ႉၵတ်ႉၼႃႇၶႃႈ။ တူဝ်ထူပ်းမႃးယဝ်ႉၶႃႈ ဢမ်ႇၸႂ်ႈလႃႈလီႈဝႃႈၶႃႈ။ ပိုၼ်ၽၢဝ်ႇ ပိုၼ်ၽႄႈပၼ်ၽွင်ႈၶႃႈဝႃႈ။ ဢေႃႈ ဝႃႈၼၼ်ၶႃႈ။ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ ၼႆႉၵေႃႈ ဢမ်ႇတွၼ်ႈယၢမ်ႈငိၼ်းႁႄပွၵ်ႈၼႆၶႃႈၼႄႇ။ ပီႈၼွင်ႉႁဝ်းၶဝ် လူဝ်ႇၸွင်ႇယၢမ်ႈငိၼ်းၶႃႈ။ ဢေႃႈ ဢၼ်ၼႆႉၵေႃႈပဵၼ် လွၵ်းလၢႆးၼႆၶႃႈၼေႃႈ။ မိူဝ်ႈၺႃးမႅင်းၸလၢင်းၶူပ်းၼႆဢေႃႈ။ မႅင်းၸလၢင်းဝႃႈ မႅင်းၵူၼ်ႈငေႃးဝႃႈ ၸိူင်ႉၼႆလီၵူဝ်ၼႃႇၶႃႈၼေႃႈ။ မႃးထႅင်ႈၶႃႈ ၽီဢဝ်သူင်ႇဢၼ်ဝႃႈၼၼ်ႉမီး ၽီဢဝ်သူင်ႇဢၼ်ဝႃႈၼၼ်ႉယဝ်ႉ ၽီမီးတႄႉယူႇၶႃႈဢေႃႈ။ ဢလူဝ်းၼေႃႈ ထိုင်မႃးၵႃႈပၢၼ်တေႃႈလဵဝ်ၵေႃႈ တိုၵ်ႉမီးၽီမီးႁၢင်ႈယူႇၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ယိၼ်းၸူမ်းတႄႉတႄႉၶႃႈ။ မႃးထႅင်ႈၶၢဝ်ႇ ပီႈၸၢႆးမေႃၶွမ် လႆႈဢမ်ႇထွမ်ႇ သမ်ႉၶႂ်ႈထွမ်ႇ ထွမ်ႇယဝ်ႉ ၶီၵေႃႈၶီ သိူဝ်းၵေႃႈသိူဝ်း ၸႂ်လဵၵ်ႉၸွမ်းၶၢဝ်ႇၼႂ်းတႆးႁဝ်း ပီႈၸၢႆးမေႃၶွမ် ထုၵ်ႇလီ တိုၵ်းသူၼ်းၼမ်ၼမ် ၵူၼ်းတႆးႁဝ်း ၸိူဝ်းဢွၵ်ႇမိူင်း ပွၵ်ႈၶိုၼ်းမိူင်းႁဝ်းဝႆးဝႆးယဝ်ႉ။ ဢေႃႈ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်မႃးၼႆၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ၼႄႉၼမ်းႁႂ်ႈထွမ်ႇၶႃႈ။ ၶႃႈဝူၼ်ႉဝႃႈ ၵၢၼ်တီႈႁဝ်းၶႃႈထွမ်ႇၶၢဝ်ႇၼႆႉ ၼႂ်းမိူင်းၵူၼ်းၶူင်းၵၢင်လူင်ၼႆႉ မၼ်းၵေႃႈတေမီးၶၢဝ်ႇဢၼ်လီ ယဝ်ႉၵေႃႈၶၢဝ်ႇဢမ်ႇလီၼႆၶႃႈၼေႃႈ။ ၶၢဝ်ႇၼႆႉႁဝ်းထွမ်ႇၵႂႃႇႁေ ႁဝ်းၵေႃႈဢဝ်ႁႂ်ႈႁဝ်းၶႃႈလႆႈႁပ်ႉႁူႉၵူၺ်းၶႃႈၼေႃႈ။ ၵူၺ်းၼႃႇ ႁဝ်းယႃႇပေဢဝ်ၸႂ်ႁဝ်းၶႃႈၵႂႃႇၸပ်းပႅၼ်းၸွမ်း။ ပေႃးဝႃႈႁဝ်းဢဝ်ၸႂ်ႁဝ်းၵႂႃႇၸပ်းပႅၼ်းၸွမ်းၼႆၸိုင် မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈၸႂ်ဢမ်ႇလီၸွမ်း ႁဵတ်းၸိူင်ႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ၶႅၼ်းတေႃႈႁပ်ႉထွမ်ႇသေၵမ်းၶႃႈၼႃႇ ပီႈႁဝ်းၶႃႈ ပၼ်ႁႅင်းၵၼ်ၶႃႈလူး။ ပေႉၸႂ်ၶႃႈ သၢႆမေႃၶွမ်ၼေႃႈ ၶႃႈ သၢႆမေႃၶွမ်ၵေႃႈ ၶႃႈၵေႃႈ ၶတ်းၸႂ်ဝႆႉၸႂ်ၵႅၼ်ႇၶႅင်ၶႃႈ။ မၢင်ပွၵ်ႈၵေႃႈ ႁၼ်ၶၢဝ်ႇငၢဝ်းဢၼ်လီ တူၵ်းဢူၵ်းတူၵ်းၸႂ်ဝႃႈ သင်ဝႃႈႁဵတ်းၸိူင်ႉၼႆဢႃႇၼေႃႈ။ ၶႃႈ ယိၼ်းၸူမ်းၶႃႈ မႃးထႅင်ႈၶႃႈ။ ယၢမ်းလီလုၵ်ႈဝၼ်း ၽႂ်လုၵ်ႈဝၼ်းမၼ်း ၸွင်ႇမီးဝႆႉၶႃႈ။ ယၢမ်းလီလုၵ်ႈဝၼ်း ၽႂ်လုၵ်ႈဝၼ်းမၼ်း ၸွင်ႇမီးဝႆႉၶႃႈ။ ဢေႃႈ ဢၼ်ၼႆႉၶႂ်ႈထၢမ်လွင်ႈပေႇတၢင်ႇၸိူင်ႉၼႆၶႃႈ။ ဢေႃႈ လႅပ်ႈတေမီးယူႇၼႃႇ လူဝ်ႇႁႃတူၺ်းၵွၼ်ႇ လူဝ်ႇႁႃတူၺ်းၵွၼ်ႇ။ မိူဝ်ႈၵူႈပွၵ်ႈၶႃႈႁဝ်းၼႆႉၵေႃႈ ၵႆႉမႃးလၢတ်ႈၶႃႈၼေႃႈ လွင်ႈၵျူဝ်ႇၸတႃႇဝႃႈ လွင်ႈဝၼ်းၵိူတ်ႇဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၼေႃႈ။ ပေႃးမႃးတူၺ်းၵေႃႈ ဢမ်ႇလႆႈမႃးဢုပ်ႇမႃးလၢတ်ႈဝႃႈႁၢင်ႈဝႃႈ ၸိူင်ႉၼႆၵေႃႈ ႁိုင်ယဝ်ႉမိူၼ်ၵၼ်ၼႆၶႃႈ။ ပေႃးသေဝၼ်းဝၼ်းၼႆၶႃႈ သၢႆမေႃၶွမ်ၼႆႉၵေႃႈ တေႁႃၶေႃႈမုၼ်းႁဵဝ်ႇၵေႃႈ မႃးလၢတ်ႈၼႆၶႃႈဢေႃႈ။ တၢင်းႁၼ်ထိုင်ၶႃႈႁဝ်း တၢင်းႁၼ်ထိုင်ဢၼ်ပီႈၼွင်ႉႁဝ်းၶဝ်သူင်ႇမႃးၼႆႉ ၸွင်ႇၶႃႈႁဝ်းလႆႈဢၢၼ်ႇသဵင်ႈမူတ်းၵေႃႈ ဢမ်ႇႁူႉယဝ်ႉၶႃႈ။ ပေႃးဝႃႈမၼ်းတူၵ်းႁူင်ႈတူၵ်းႁၢႆ ၶေႃႈလႂ်တွၼ်ႈလႂ်ၼႆၵေႃႈ ၶႅၼ်းတေႃႈၶႂၢင်းပၼ်ယႂ်ႇၼမ်သေၵမ်းၼႆၶႃႈဢေႃႈ။ ယိၼ်းၸူမ်းမူႇၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။